မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 7 ပီ 2021 ၶႃႈ။ ၼႂ်းတွၼ်ႈၼႆႉၶႃႈၼႃႇ တေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈငိုၼ်းၼႆၶႃႈဢေႃႈ။ ႁူဝ်ၶေႃႈၼႆႉၵေႃႈ တေလႆႈဝႃႈ လီသူၼ်ၸႂ်တႄႉတႄႉၶႃႈၼႃႇ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ မၼ်းပဵၼ်လွင်ႈငိုၼ်းၶႃႈၼေႃႈ၊ မၼ်းၵဵဝ်ႇၶွင်ႈၸွမ်းႁဝ်းႁႃးပီႈၼွင်ႉ ၵူႈၵေႃႉၵူႈၵူၼ်းၼႆၶႃႈလႄႈၼႄႇ။ ႁဝ်းၶႃႈမႃးထွမ်ႇတူၺ်းလွင်ႈၼႆႉၶႃႈ။ ဢၼ်ၼႆႉၵေႃႈ တႃႇတေၵုမ်းထိင်းၶၼ်ငိုၼ်းမိူင်းႁူမ်ႈတုမ် ဢၼ်တူၵ်းယူႇၼၼ်ႉ ယေးငိုၼ်းၵၢင်ၶႃႈ လႆႈၶၢႆငိုၼ်းတေႃႇလႃႇ 90 လၢၼ်ႉၼႆၶႃႈဝႃႈ။ သိုဝ်ႇၶၢဝ်ႇတီႈၼႂ်းမိူင်းႁူမ်ႈတုမ် လၢႆးငၢၼ်းလၢတ်ႈဝႃႈ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈယဝ်ႉသေ တႃႇတေၵုမ်းထိင်းၶၼ်ငိုၼ်းမိူင်းႁူမ်ႈတုမ် ဢၼ်တူၵ်းလူင်းႁႅင်းယူႇၼၼ်ႉ တႄႇဢဝ်လိူၼ်ထူၼ်ႈ 2 ပီ 2021 တေႃႇထိုင်ဝၼ်းထီႉ 28 လိူၼ်ထူၼ်ႈ 7 ပီ 2021 လိူၼ်ထူၼ်ႈ 7 ၼႆႉၼႆၶႃႈၼေႃႈ။ ယေးငိုၼ်းၵၢင်မိူင်းႁူမ်ႈတုမ်ဝႃႈ လႆႈၶၢႆဢွၵ်ႇငိုၼ်းဢမေႇရိၵၢၼ်ႇ မွၵ်ႈ 90 လၢၼ်ႉတေႃႇလႃႇၼႆယဝ်ႉ။ မိူဝ်ႈလိူၼ်ထူၼ်ႈ 2 ၶႃႈၼေႃႈ ပီ 2021 တႄႇလိူၼ်ဢၼ်သိုၵ်းမၢၼ်ႈယိုတ်းဢမ်ႇၼၢတ်ႈၼၼ်ႉၼႆ ယေးငိုၼ်းၵၢင်မိူင်းႁူမ်ႈတုမ် လႆႈၶၢႆငိုၼ်းတေႃႇလႃႇ 6.8 လၢၼ်ႉ၊ လိူၼ်ထူၼ်ႈ 4 သမ်ႉ 12 လၢၼ်ႉ၊ လိူၼ်ထူၼ်ႈ 5 24 လၢၼ်ႉ၊ လိူၼ်ထူၼ်ႈ 6 12 လၢၼ်ႉလႄႈ ၼႂ်းလိူၼ်ထူၼ်ႈ 7 ၼႆႉ လႆႈၶၢႆဢွၵ်ႇထိုင် 33 လၢၼ်ႉၼႆၶႃႈဢေႃႈ။ ႁူမ်ႈတင်းသဵင်ႈတင်းမူတ်းၼႆႉ မီးယူႇ 87.8 လၢၼ်ႉ ဝႃႈၸိူင်ႉၼင်ႇၼႆၶႃႈ။ ငိုၼ်းဢၼ်ၶၢႆဢွၵ်ႇၸိူဝ်းၼၼ်ႉၼႆ ယူႇတီႈယေးငိုၼ်းၵၢင်သေ လႆႈၸႂ်ႉလၢႆးပိုၼ်ၽၢဝ်ႇ လၢႆးႁွင်ႉၶၢႆပၼ် ယေးငိုၼ်းသုၼ်ႇတူဝ် မိူင်းႁူမ်ႈတုမ်ၸိူဝ်းၼႆႉၵႂႃႇ ဝႃႈၼႆၶႃႈဢေႃႈ။ ၵူၼ်းၵႃႉဢၼ်ႁဵတ်းၵၢၼ်လႅၵ်ႈငိုၼ်း ၼႂ်းမိူင်းႁူမ်ႈတုမ်ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၶၼ်ငိုၼ်းမိူင်းႁူမ်ႈတုမ်ယၢမ်းလဵဝ်ၼႆႉ ပေႃးဝႃႈမႃးတႅၵ်ႈၼိူင်းၵၼ်တူၺ်း ၶၼ်ငိုၼ်းယၢမ်းလဵဝ်လႄႈ ဢွၼ်ၼႃႈသိုၵ်းမၢၼ်ႈယိုတ်းဢမ်ႇၼၢတ်ႈၼၼ်ႉၼႆၸိုင် ၶၼ်ငိုၼ်းမိူင်းႁူမ်ႈတုမ်ၼႆႉ တူၵ်းလူင်းမႃးယူႇ ႁူဝ်ပၢၵ်ႇလႂ် 23 ၼႆသေလႄႈ ၶၼ်လႅၵ်ႈငိုၼ်းတေႃႇလႃႇဢမေႇရိၵၢၼ်ႇၼၼ်ႉၵေႃႈ ၶိုၼ်ႈၵႂႃႇထိုင်ပဵၼ် 1 တေႃႇလႃႇၼႆႉ လႆႈငိုၼ်းမၢၼ်ႈ 1700 ပျႃးၼႆၶႃႈ။ ၸဝ်ႈပၢႆးမၢၵ်ႈမီးၵေႃႉၼိုင်ႈ လၢတ်ႈၼႄဝႃႈ ယၢမ်းလဵဝ်ၼႆႉ ၵုၼ်ႇသူင်ႇဢွၵ်ႇၼွၵ်ႈမိူင်းၵေႃႈတူၵ်း၊ ၵူၼ်းမိူင်းႁူမ်ႈတုမ်ၵေႃႈ ဢမ်ႇမီးလွင်ႈယုမ်ႇယမ်ၼိူဝ်ၶၼ်ငိုၼ်းမၢၼ်ႈ ဢၼ်ၶၼ်တူၵ်းဝႆႉယူႇၼၼ်ႉသေ ဢွၼ်ၵၼ်လႅၵ်ႈသိုဝ်ႉၵဵပ်းသိမ်းဢဝ်ဝႆႉ ငိုၼ်းတေႃႇလႃႇဢမေႇရိၵၢၼ်ႇလႄႈ မိူင်းႁူမ်ႈတုမ်သမ်ႉ ပဵၼ်မိူင်းဢၼ်ႁပ်ႉၵုၼ်ႇသူင်ႇၶဝ်ႈၼမ်ႉတၢင်းၵိၼ် တေလႆႈဝႃႈ မိူင်းႁူမ်ႈတုမ်ၼႆႉသမ်ႉ ပဵၼ်မိူင်းဢၼ်ႁပ်ႉၵုၼ်ႇသူင်ႇၶဝ်ႈၼမ်လိူဝ် ၵုၼ်ႇသူင်ႇဢွၵ်ႇသေလႄႈ ငဝ်းလၢႆးၸိူဝ်းၼႆႉၵေႃႈ ႁဵတ်းႁႂ်ႈပဵၼ်ငဝ်းလၢႆး ဢၼ်လူဝ်ႇၸႂ်ႉတိုဝ်းငိုၼ်းတေႃႇလႃႇၼမ်လႄႈ လၢမ်းၶၢတ်ႈဝႃႈ ၶၼ်ငိုၼ်းတေႃႇလႃႇ တေၸၢင်ႈၶိုၼ်ႈထႅင်ႈယူႇၼႆဢေႃႈ။ မိူင်းႁူမ်ႈတုမ်ၼႆႉ ၼမ်ႉမၼ်းဢၼ်လူဝ်ႇၸႂ်ႉတိုဝ်း ၼမ်ႉမၼ်းၸၢၵ်ႈၵူႈမဵဝ်းမဵဝ်း ယႃႈယႃလႄႈ ၶိူင်ႈၸႂ်ႉတိုဝ်း တွၼ်ႈတႃႇပၢႆးယူႇလီတင်းသဵင်ႈ ႁူမ်ႈပႃးၵုၼ်ႇၵျၢမ်းတင်းၼမ်တင်းလၢႆၼႆႉ လႆႈသင်ႇသေလႄႈ ႁပ်ႉသိုဝ်ႉဢဝ်ၼွၵ်ႈမိူင်းလၢႆလၢႆၼႆဝႃႈ။ ၶၼ်ငိုၼ်းဢၼ်ယေးငိုၼ်းၵၢင်မိူင်းႁူမ်ႈတုမ် ဢဝ်ဢွၵ်ႇၶၢႆၼၼ်ႉၵေႃႈ 1 တေႃႇလႃႇဢမေႇရိၵၢၼ်ႇၼႆႉ လႆႈယူႇ မီးယူႇ 1645 ပျႃးၼႆၶႃႈဢေႃႈ။ ဢွၼ်ၼႃႈတပ်ႉသိုၵ်းမၢၼ်ႈ တေယိုတ်းဢမ်ႇၼၢတ်ႈဝၢၼ်ႈမိူင်းၼၼ်ႉ ၶၼ်လႅၵ်ႈငိုၼ်းဢမေႇရိၵၢၼ်ႇၼႆႉ 1 တေႃႇလႃႇ တေမီးယူႇ 1300 သေ ၼႂ်းၶၢဝ်းတၢင်း 6 လိူၼ် ၸူဝ်ႈၽွင်းသိုၵ်းမၢၼ်ႈယိုတ်းဢမ်ႇၼၢတ်ႈဝၢၼ်ႈမိူင်းယူႇၼႆႉ ငိုၼ်းတေႃႇလႃႇဢမေႇရိၵၢၼ်ႇ လႆႈပၼ်တိူဝ်းလိူဝ်မႃးယူႇၼႂ်းၵႄႈ 370 ထိုင် 400 ဝႃႈၼႆၶႃႈ။ ၶၼ်ငိုၼ်းမိူင်းႁူမ်ႈတုမ် လႆႈတူၵ်းယူႇၼႆႉ ပဵၼ်ယွၼ်ႉပိူဝ်ႈလူဝ်ႇငိုၼ်း ၼႂ်းတွၼ်ႈၵၢၼ်ၵႃႉၶၢႆတင်းၼမ်တင်းလၢႆလႄႈ ၶွမ်ႇပၼီႇၼွၵ်ႈမိူင်း ဢၼ်မႃးလူင်းတိုၼ်းတီႈၼႂ်းမိူင်းႁူမ်ႈတုမ်ၵေႃႈဢမ်ႇမီး။ ဢၼ်ယေးငိုၼ်းၵၢင်မိူင်းႁူမ်ႈတုမ် လႆႈဢဝ်ငိုၼ်းတေႃႇလႃႇၶၢႆဢွၵ်ႇ ႁႃငိုၼ်းတႃႇတေၸႂ်ႉတိုဝ်းၼႆႉၵေႃႈ ႁဵတ်းႁႂ်ႈတိူဝ်ႉၶိုၵ်ႉသႂ်ႇ ငိုၼ်းၾၢင်ႉ ဢၼ်မီးၼႂ်းမိုဝ်းတပ်ႉသိုၵ်းမၢၼ်ႈၼၼ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 7 ပီ 2021 ၼၼ်ႉ ၼႂ်းၽိုၼ်လိၵ်ႈလၢႆးငၢၼ်းယေးငိုၼ်းလုမ်ႈၾႃႉ ဢၼ်ပႂ်ႉတူၺ်းပၢႆးမၢၵ်ႈမီးမိူင်းႁူမ်ႈတုမ်ၼၼ်ႉ လႆႈပိုၼ်ၽၢဝ်ႇလၢတ်ႈၵႂႃႇဝႃႈ ပၢႆးမၢၵ်ႈမီးတီႈၼႂ်းမိူင်းႁူမ်ႈတုမ် တႃႇပီ 2021 ၼႆႉ တေတူၵ်းလူင်းၵႂႃႇလႆႈထိုင် ႁူဝ်ပၢၵ်ႇလႂ် 18 ၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈတီႈၼႂ်းမိူင်းႁူမ်ႈတုမ်ၼႆႉ။ ၵဵဝ်ႇလူၺ်ႈလွင်ႈၵၢၼ်ငိုၼ်းၵၢၼ်တွင်းၼႆၶႃႈၼႃ။ ပေႃးဝႃႈႁဝ်းၶႃႈမႃးတူၺ်းတႄႉၵေႃႈ ၸိူင်ႉၼင်ႇဝႃႈၶႃႈၼေႃႈ မၼ်းၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉၶႃႈ ဢေႃႈ လႆႈႁူပ်ႉထူပ်းတၢင်းယၢပ်ႇၽိုတ်ႇၶႃႈ။ ပေႃးဝႃႈၶၼ်ငိုၼ်းလူင်းၶႃႈၼေႃႈ ၶၼ်ၵုၼ်ႇၵႃႉတၢင်းၶၢႆ ၵူႈသမ်ႇသႅၼ်ပိူင် မၼ်းၵေႃႈၶိုၼ်ႈၶႃႈၼေႃႈ ငိုၼ်းၶဝ်ႈသမ်ႉမီး ငိုၼ်းဢွၵ်ႇသမ်ႉၼမ်ၼႆၶႃႈဢေႃႈ။ ပေႃးဝႃႈမႃးတူၺ်းၼႂ်းၶၼ်လႅၵ်ႈငိုၼ်းၵူႈၵိူၼ်ႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃ 100,000 ၼႆႉ တေလႅၵ်ႈလႆႈငိုၼ်းထႆးယူႇ 1,997 ဝႃႈၸိူင်ႉၼင်ႇၼႆၶႃႈ။ ၶႃႈ လုၵ်ႉတီႈတွၼ်ႈၼႆႉသေ ၵမ်းၼႆႉ ၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶႃႈၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းၸိူဝ်းၼႆႉၵေႃႈ ဢမ်ႇပႆႇၼိမ် ဢမ်ႇပႆႇသဝ်းၼႆၶႃႈၼေႃႈ။ တီႈၼႂ်းမိူင်းႁူမ်ႈတုမ်ႁဝ်းၶႃႈၼႆႉ မႃးထွမ်ႇတူၺ်းၶၢဝ်ႇ ၵဵဝ်ႇလူၺ်ႈလွင်ႈၵၢၼ်မိူင်းဢိတ်းၼိုင်ႈၶႃႈ။ ပႃႇတီႇႁူဝ်သိူဝ် SNLD ဢမ်ႇယွမ်းႁပ်ႉလွင်ႈၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇႁုပ်ႈသိမ်းပႅတ်ႈ ၽွၼ်းလႆႈပၢင်လိူၵ်ႈတင်ႈ မိူဝ်ႈပီ 2020 ၼႆၶႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 7 ပီ 2021 ၶႃႈၼေႃႈ ပႃႇတီႇႁူဝ်သိူဝ် SNLD ၶႃႈၼေႃႈ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ဢွၵ်ႇလိၵ်ႈပိုၼ်ၽၢဝ်ႇၵႂႃႇဝႃႈ ဢမ်ႇယွမ်းႁပ်ႉလွင်ႈၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇႁုပ်ႈသိမ်းပႅတ်ႈ ၽွၼ်းလႆႈပၢင်လိူၵ်ႈတင်ႈ 2020 ၼၼ်ႉ ဝႃႈၸိူင်ႉၼႆ။ ယွၼ်ႉပႃႇတီႇဢၼ်သိုၵ်းမၢၼ်ႈယူႇပႃႈလင် ၵမ်ႉထႅမ်ပၼ်ႁႅင်း မီးလွင်ႈသုမ်းတီႈၼင်ႈ ၼႂ်းပၢင်လိူၵ်ႈတင်ႈ ပီ 2020 ၼၼ်ႉသေ သိုၵ်းမၢၼ်ႈၵေႃႈ ဢဝ်လွင်ႈတၢင်းဢၼ်ၼႆႉ ၵၢဝ်ႇၼႄဝႃႈ သဵၼ်ႈမၢႆပၢင်လိူၵ်ႈတင်ႈ ဢမ်ႇမီးလွင်ႈၸႅင်ႈလႅင်းၼႆသေလႄႈ ယိုတ်းဢမ်းၼၢတ်ႈဝၢၼ်ႈမိူင်းမႃးၼေႃႈ လႆႈၶၢဝ်းတၢင်း 6 လိူၼ်ပၢႆ။ ၼႂ်းဝၼ်းထီႉ 26 လိူၼ်ထူၼ်ႈ 7 ပီ 2021 ၼႆႉ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢၼ်ၶွင်ႇသီႇသိုၵ်းမၢၼ်ႈၶွတ်ႇၽွတ်ႈၼၼ်ႉ လႆႈပိုၼ်ၽၢဝ်ႇႁုပ်ႈသိမ်းပႅတ်ႈ ၽွၼ်းလႆႈပၢင်လိူၵ်ႈတင်ႈ မိူဝ်ႈပီ 2020 ၼၼ်ႉၼႆၶႃႈဢေႃႈ။ ပႃႇတီႇႁူဝ်သိူဝ် SNLD ပိုၼ်ၽၢဝ်ႇလၢတ်ႈဝႃႈ လွင်ႈပိုၼ်ၽၢဝ်ႇႁုပ်ႈသိမ်းပႅတ်ႈ ၽွၼ်းလႆႈပၢင်လိူၵ်ႈတင်ႈ 2020 ၼႆႉ မၼ်းပဵၼ်လွင်ႈပူၼ်ႉပႅၼ်သၢၼ်ၶတ်းၵၼ်တင်း မၢႆမီႈၸိုင်ႈမိူင်း 2008 ဢၼ်ၸုမ်းၶွင်ႇသီႇပွင်ၵၢၼ်ဝၢၼ်ႈမိူင်း ယိပ်းၵမ်ဝႆႉလႄႈ မၢႆမီႈၵဵဝ်ႇၵပ်းလူၺ်ႈလွင်ႈပၢင်လိူၵ်ႈတင်ႈၸိူဝ်းၼႆႉသေဢမ်ႇၵႃး ယွၼ်ႉပိူင်တၢင်းၵၢၼ် တၢင်းသဵၼ်ႈတၢင်းလႄႈ လွၵ်းပိူင်တီႇမူဝ်ႇၶရေႇသီႇသေ ဢမ်ႇမီးလွင်ႈၽဵင်ႇပဵင်းလႄႈ တိုၼ်းဢမ်ႇမီးလွင်ႈတၢင်းတေယွမ်းႁပ်ႉလႆႈ ဝႃႈၼႆၶႃႈ။ ပႃႇတီႇႁူဝ်သိူဝ် SNLD ယင်းထတ်းသၢင်လၢတ်ႈပႃးဝႃႈ ယူႇတီႈၽူႈတႅၼ်းၽွင်းၶဝ် ၸိူဝ်းဢၼ်ၶႄႉၶဵင်ႇတီႈၼႂ်းပၢင်လိူၵ်ႈတင်ႈၵေႃႈ ဢမ်ႇလႆႈမီးသုၼ်ႇတႅမ်ႈၶေႃႈတၢင်ႇထိုင် ၶေႃႈတုမ်ႉတွပ်ႇၵႄႈလိတ်ႈသင်သေလႄႈ သမ်ႉမႃးပိုၼ်ၽၢဝ်ႇႁုပ်ႈသိမ်းပႅတ်ႈ ၽွၼ်းလႆႈပၢင်လိူၵ်ႈတင်ႈ တင်းမူတ်းၼႆႉ မိူၼ်ၵၼ်တင်းဢဝ်ပေႉပူၼ်ႉ ၶီႇၼဵၵ်းတဵၵ်းတဵင် ပေႉၵိၼ် ၸုမ်းၽူႈတႅၼ်းၽွင်း ၸိူဝ်းၶဝ်ၶႄႉၶဵင်ႇတီႈၼႂ်းပၢင်လိူၵ်ႈတင်ႈ လူၺ်ႈလၢႆးတြႃးၽဵင်ႇပဵင်းလႄႈ ၵူၼ်းမိူင်းၸိူဝ်းဢၼ်ပၼ်ၶႅပ်းသဵင်ၵၢင်ၸႂ်ၼၼ်ႉယူႇၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ယင်းႁၼ်လၢတ်ႈပႃးဝႆႉဝႃႈ ယူႇတီႈပႃႇတီႇႁူဝ်သိူဝ်ၵေႃႈ တိုၼ်းယုမ်ႇယမ်ႁပ်ႉၶၢမ်ႇဝႃႈ ၽွၼ်းလႆႈပၢင်လိူၵ်ႈတင်ႈဢၼ်ဢွၵ်ႇမႃး တူဝ်ႈမိူင်းႁူမ်ႈတုမ်ၼၼ်ႉ ၵမ်ႈပႃႈၼမ် တိုၼ်းတေပဵၼ်ၶႅပ်းၵၢင်ၸႂ်ၵူၼ်းမိူင်းယူႇသေ ၽူႈတႅၼ်းၽွင်း 42 ၵေႃႉ ဢၼ်တႅၼ်းတၢင်ပႃႇတီႇႁူဝ်သိူဝ် ၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈသေ ပေႉဝႆႉၼၼ်ႉၵေႃႈ ပႃႇတီႇႁူဝ်သိူဝ် တိုၼ်းမၵ်းမၼ်ႈဝႆႉယူႇ ဝႃႈၸိူင်ႉၼႆၶႃႈ။ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ၼၼ်ႉမႃး သိုၵ်းမၢၼ်ႈလႆႈတီႉၺွပ်း ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၸီႇ ၸွမ်ၸိုင်ႈဢူးဝိၼ်းမိၼ်းလႄႈ ၸုမ်းလူင်ပွင်ၸိုင်ႈ ႁူမ်ႈပႃးၽူႈတႅၼ်းၽွင်းပႃႇတီႇၼူၵ်ႉယုင်း NLD ၸိူဝ်းဢၼ်ဢွင်ႇပေႉပၢင်လိူၵ်ႈတင်ႈသေ ၽူႈတႅၼ်းပႃႇတီႇၼူၵ်ႉယုင်း ၸိူဝ်းထုၵ်ႇသိုၵ်းမၢၼ်ႈႁဵတ်းႁၢႆႉသေ လူႉတၢႆၸိူဝ်းၼႆႉၵေႃႈမီးၼႆၶႃႈ။ သိုဝ်ႇၶၢဝ်ႇမိူင်းႁူမ်ႈတုမ် ယင်းလၢႆးငၢၼ်းလၢတ်ႈပႃးဝႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢၼ်ယူႇတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉၵေႃႈ တႃႇတေၽွတ်ႈယႃႉပႅတ်ႈ ပႃႇတီႇၼူၵ်ႉယုင်း ဢၼ်ပေႉပၢင်လိူၵ်ႈတင်ႈဝႆႉ ၼင်ႇႁိုဝ်ပေႃးတေဢမ်ႇၵိုတ်းသင်သေလွင်ႈၼၼ်ႉ လႆႈႁၼ်တိုၵ်ႉၶတ်းၸႂ်ဝႆႉယူႇ လၢႆလၢႆတၢင်းၼႆၶႃႈဝႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၼႆၶႃႈဢေႃႈ။ ၼႆႉၵေႃႈပဵၼ်ငဝ်းလၢႆးၵဵဝ်ႇၵပ်းလွင်ႈၵၢၼ်မိူင်း တီႈၼႂ်းမိူင်းႁူမ်ႈတုမ်ၼႆၶႃႈ။ ပီႈၼွင်ႉၶႃႈ ၼင်ႇႁိုဝ်တေႁူႉငဝ်းလၢႆးၶိုတ်းတၼ်းၵူႈမိူဝ်ႈဝၼ်းၼၼ်ႉၶႃႈၼေႃႈ ၵေႃႈၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉသေၵမ်းၼႆၶႃႈၼေႃႈ။ ပေႃးဝႃႈမီးလွင်ႈလၢၵ်ႇလၢႆးသင်သင်ၸိူင်ႉႁိုဝ်မႃးၼႆ တေဢဝ်မႃးဢုပ်ႇလၢတ်ႈၶႆႈၼႄပၼ်ပီႈၼွင်ႉႁဝ်းၶႃႈ ႁႂ်ႈလႆႈႁူႉငဝ်းလၢႆးၶိုတ်းတၼ်းၵႂႃႇယူႇဝႃႈၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။